မႂ်ႇသုင်ၶႃႈ။ ၵမ်းလဵဝ်ၶႃႈ မႃးလႄႇတူၺ်း ဝၢၼ်ႈၶုၼ်သႃႇ ဢၼ်ပိူၼ်ႈႁဵတ်းဝႆႉႁၢင်ႈမၼ်းၼႆႉၶႃႈ။ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈၶုၼ်သႃႇၶီႇမႃႉၼႆႉၶႃႈၼေႃႈ။ ၼႆႉ တူၺ်းဝႆႉၶႃႈ။ ၼႆႉ ဢၼ်ၼႆႉပဵၼ်ႁၢင်ႈၶုၼ်သႃႇၶီႇမႃႉၼႆႉၶႃႈၼႆႉ။ ၵမ်းၶႃႈ မႃးတူၺ်းၼႂ်းႁိူၼ်း ဢၼ်ဝႃႈဝၢၼ်ႈႁိူၼ်းၶုၼ်သႃႇၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ႁွင်ႈႁပ်ႉၶႅၵ်ႇၼႆႉၶႃႈၼေႃႈ။ ၼႆႉ ပေႃးဝႃႈမီးၶႅၵ်ႇၶဝ်မႃးလႄႇတူၺ်းၼႆႉ ၼႆႉပဵၼ်ႁွင်ႈႁပ်ႉၶႅၵ်ႇၼႆႉၶႃႈၼႃႇ။ ၵေႃႈဢမ်ႇၶဝ်ႈၵႂႃႇတၢင်းၼႂ်းၶႃႈၼႃႇ။ ၼမ်ၼႃႇၼႆႉ ၵူင်းတေဢမ်ႇၸွတ်ႇ။ ဢၼ်ၼၼ်ႉၵေႃႈ တေပဵၼ်လပိူတ်ႇၼႆႉၶႃႈၼေႃႈ။ ပဵၼ်မၢၵ်ႇတႅၵ်ႇၼႆႉ ၼႆႉ ၼႆႉ ဢူဝ်ႈ ၼႆႉ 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 တေမီးလီၶႄႇၸွမ်းၼႆႉ ၼႆႉၶႃႈ။ ၼႆႉၵေႃႈ ပဵၼ်ႁွင်ႈႁပ်ႉၶႅၵ်ႇၼႆႉၶႃႈၼေႃႈ။ ၼႆႉ ၼႆႉၶႃႈ ပိူၼ်ႈတႅမ်ႈလိၵ်ႈဝႆႉၼႆႉၶႃႈၼေႃႈ။ ၼႂ်းႁွင်ႈၼႄပိုၼ်း ၶုၼ်သႃႇ ၸဝ်ႈၶုၼ်သႃႇၼႆႉၶႃႈ။ ႁွင်ႈၼႄပိုၼ်းၶႃႈၼႆႉၼႃႇ။ ၶႃႈ မႃးတေၶဝ်ႈမႃးတၢင်းၼႂ်း။ ဢေႃႈၶႃႈ ၼႆႉၶႃႈ တေပဵၼ် ၸဝ်ႈၶုၼ်သႃႇ ႁွင်ႈၼႄပိုၼ်း ၼႆႉ ႁွင်ႈၼႄပိုၼ်း ၸဝ်ႈၶုၼ်သႃႇၼႆႉၶႃႈၼေႃႈ။ ၼႆႉ တၢင်းၼႆႉၵေႃႈ တေပဵၼ်တၢင်းၶိုၼ်ႈမႃးၵႂႃႇတၢင်းၼႆႉၼႃႇၼေႃႈ။ ၶႃႈ ပေႃးၶႃႈ တေၶဝ်ႈမႃးတူၺ်းတၢင်းၼႂ်းၼႆႉၶႃႈ တေမီးသင်ၽွင်ႈၼႆႉၶႃႈၼေႃႈ။ ပေႃးဢမ်ႇမီးသင်ၵေႃႈ မႃးႁၼ်တီႈၵေႃႈ ပဵၼ်သင်ၶႃႈၼေႃႈ။ မႃးႁၼ်တူၺ်းၵေႃႈ ၶႅၼ်းၼႆႉၶႃႈ။ ႁၢင်ႈၶီႇမႃႉ တေမီးတၢင်းပုၼ်ႉ ဢၼ်ၼႆႉ ၶိုၼ်ႈမႃးတၢင်းၼႆႉ။ ၵမ်းၼႆႉ ႁဝ်းၶဝ်ႈမႃးၼႂ်းႁွင်ႈၼႆႉၼေႃႈ။ ၼႂ်းႁွင်ႈၼႆႉ တေဢမ်ႇမီးၼမ်ၵႃႈႁိုဝ်ၼေႃႈ။ ၼႆႉ ၼႆႉတေပဵၼ်ႁွင်ႈၼႄပိုၼ်း ဢၼ်ႁဝ်းၼႄၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ ၼႆႉၶႃႈ ႁွင်ႈၼႄပိုၼ်းၼႆႉၶႃႈၼေႃႈ။ တေမီးႁၢင်ႈ လၢႆလၢႆၸၢဝ်းၶိူဝ်းၼႆႉၶႃႈၼေႃႈ။ ၼႆႉ ႁူဝ်မိူင်းတၢင်ႇတၢင်ႇၼေႃႈ။ မိူင်းဢၼ်ၸဝ်ႈၾႃႉတႆးဢုပ်ႉပိူင်ႇၽွင်းငမ်းၼႆႉၶႃႈၼႃႇ။ ၼႆႉ ႁၢင်ႈၽႅၼ်ႇလိၼ်မိူင်းတႆးၼႆႉၼႃႇ ၼႆႉၶႃႈ။ ႁွင်ႈၼႄပိုၼ်း ၸဝ်ႈၾႃႉတႆး ၸဝ်ႈၾႃႉတႆးလႄႈ ႁေႃၶမ်းတႆးၼႆႉၶႃႈ ၼႆႉၶႃႈ။ တေဢၼ်ၼႆႉလူင်းမႃးၶႃႈၼေႃႈ။ ၸဝ်ႈၾႃႉတႆးလႄႈ ႁေႃၶမ်းတႆးၶႃႈၼႆႉ တေမီးတီႈၼၼ်ႈၼႆႉၼႃႇ။ ၸဝ်ႈၾႃႉ ၵူႈၸဝ်ႈၸဝ်ႈၶႃႈၼႆႉၼေႃႈ။ တၢင်းၼႆႉၶႃႈ တေပဵၼ်ႁၢင်ႈၸဝ်ႈၶုၼ်သႃႇၵေႃႈမီး ၼႆႉၶႃႈၼေႃႈ။ ၼႆႉ တေပဵၼ်ပၢၼ်မိူဝ်ႈၼၼ်ႉၶႃႈၼေႃႈ။ ၼႆႉၶႃႈ ပဵၼ်မႃႉ ပၢၼ်ၶီႇမႃႉ မိူဝ်ႈပၢၼ်ယၢမ်းၼင်ႇၼၼ်ၶႃႈၼေႃႈ။ ၼႆႉ ပၢၼ်မိူဝ်ႈၵွၼ်ႇ ၼႃႇၼေႃႈ။ ၸဝ်ႈၶုၼ်သႃႇၶႃႈၼႆႉ ပီႈၼွင်ႉၶဝ်ႁူႉၸၵ်းၵၼ်ယူႇၼေႃႈ ၶုၼ်သႃႇၼႆႉ ၼႃႇၶႃႈ။ ၼႆႉ တူပ်းမိုဝ်းႁွင်ႉသႅၼ်ႇ မိုဝ်းဢွင်ႇပေႉ ၼႆႉၶႃႈ ၼႆႉ ၼႆႉၶႃႈ သိုၵ်းတႆး ပႂ်ႉထွမ်ႇၶေႃႈၸီႉသင်ႇ ၼႆႉၶႃႈၼႆႉ။ မိူဝ်ႈၼႆႉ ပဵၼ်ၽွၼ်းပႅတ်ႈ လူၼႃႇၶႃႈၼေႃႈ။ မီးထႅင်ႈတၢင်းၶႃႈၼေႃႈ။ ဢေႃႈ မီးထႅင်ႈတၢင်းၶႃႈၼေႃႈ။ ၼႆႉ ပၢၼ်တႆးဢုပ်ႉပိူင်ႇဢႃႇၼႃႇ ၸၢၵ်ႈႁဝ်းဢႃႇဝႃႉ ၼႆႉၶႃႈၼႆႉ။ สมัยไทยใหญ่ปกครองอาณาจักรอังวะ ၼႆႉၶႃႈၼႆႉ။ ဢၼ်ၼႆႉတေပဵၼ် မိူင်းဢၼ်ၶိူဝ်းတႆးယူႇၼမ်ၵိုၼ်းၼႆႉ รัฐที่มีชนชาติไทยหนาแน่น ၼႆႉၶႃႈၼႃႇ။ ၼႆႉၶႃႈၼႃႇ တေပဵၼ်တႆးလူင် တႆးၼုင် တႆးမိူင်းၼႃႇ တႆးသယၢမ်း တႆးလၢၼ်ႉၼႃး တႆးၶၢဝ်ၼႃႇ ၼႆႉပဵၼ်ၽႅၼ်ႇလိၼ်ၸိုင်ႈတႆးၼႃႇၶႃႈၼေႃႈ။ ၼႆႉႁၢင်ႈၽႅၼ်ႇလိၼ်မၼ်းၶႃႈၼႆႉ ၼႆႉ တႆးၸုင်ႇ တႆးလမ် ၼႆႉမီးၼမ်ၼႃႇ တႆးတိင်ၼႆႉ တႆးလိုဝ်ႉ တႆးယႃႈ တႆးၶိုၼ် ၼႆႉၶႃႈ။ ဢၼ်ၼႆႉၵေႃႈပဵၼ်ထႅင်ႈဢၼ်ၼိုင်ႈၼႃႇၶႃႈၼေႃႈ။ ၼႆႉ သမ်ႉတေပဵၼ် ၼႆႉ တႆးတိုၵ်းဢဝ်လွင်ႈလွတ်ႈလႅဝ်းၵွၼ်းၶေႃၼႆႉ ขบวนการกู้ชาติไทยใหญ่ ၼေႃႈ ၼႆႉၶႃႈ။ ၼႆႉၶႃႈၼေႃႈ ၸဝ်ႈၶူးမေႃၶဝ်ၵေႃႈ လႆႈမီးတီႈၼႆႈၶႃႈၼေႃႈ။ ဢၼ်ၼႆႉ ၶူးမေႃတႆးၼႆႉၶႃႈၼေႃႈ၊ ဢၼ်ၼႆႉ ၶူးမေႃတႆးၶႃႈ၊ ၸဝ်ႈၶူးမေႃတႆး ဢၼ်ၼၼ်ႉတေပဵၼ် တူဝ်လိၵ်ႈတႆး ၶ ၶ င ၼႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ပၢၼ် 18 ၶႃႈၼေႃႈ။ ၶူးမေႃတႆးၶႃႈ မီးတင်းၵူႈၸဝ်ႈၼႆၶႃႈ။ ၶူးမေႃတႆးၶႃႈ ผู้นำการกู้ชาติไทยใหญ่ ၼႆၶႃႈ။ ဢၼ်ၼႆႉပဵၼ်ၽူႈၼမ်းမၼ်းၼႃႇ။ တူၺ်းလူင်းမႃးၼႆၶႃႈၼႃႇ။ ၼႆႉၶႃႈ မီးတင်း ၼႆႉ ผู้นำการกู้ชาติไทยใหญ่ ၼႆၶႃႈ။ လႆႈပဵၼ်ၽၢႆႇၽူႈၼမ်းလၢႆၵၼ်ၼႆႉၼႃႇ။ ၶႃႈၵေႃႈဢမ်ႇပေႃးမေႃၶႂ်ႈၶိုၼ်းၼႄပိူၼ်ႈၶႃႈၼႃႇ။ ပေႃးၶႂ်ႈႁူႉတႄႉ ၵႂႃႇတႅမ်ႈႁႃၵေႃႈမီးယူႇၶႃႈၼေႃႈ။ ၶိုဝ်းမၼ်းတေယၢဝ်းဢိတ်းၶႃႈၼေႃႈ။ ၼႆႉၶႃႈ ဢၼ်ၼႆႉ မၼ်းၵေႃႈထၢႆႇၵၢဝ်ႇၶႃႈၼေႃႈ။ ႁဝ်းၵေႃႈ ၵႂႃႇတူၺ်းထႅင်ႈၵမ်းၶႃႈၼေႃႈ။